မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၸၢဝ်းၶိူဝ်းတႆးႁဝ်း လႄႈ ပီႈၼွင်ႉၸၢဝ်း FC ၶွင်ၶႃႈႁဝ်း ၵူႈၸဝ်ႈၵူႈတူၼ်ၵူႈပႃး မႂ်ႇသုင်ၶႃႈ။ မႂ်ႇသုင် ၼႂ်းဝၼ်းမိူဝ်ႈၼႆႉၶႃႈ ၶဝ်ႈမႃးၼႂ်းဝၼ်းထီႉ 31 လိူၼ်ထူၼ်ႈ 7 2026 ၼၼ်ႉၼႆၶႃႈၼေႃႈ၊ မႅၼ်ႈယူႇၼႂ်းဝၼ်းသုၵ်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ မိူဝ်ႈၼႆႉၵေႃႈ ၶႃႈႁဝ်းတေဢွၼ် ဢဝ်တင်းႁူဝ်ၶေႃႈၶၢဝ်ႇ မႃးတွၼ်ႈၽၢၵ်ႇထိုင် ပေႃႈမႄႈပီႈၼွင်ႉႁဝ်းၶဝ် ၵူႈတီႈၵူႈတၢင်း ၵူႈဢိူင်ႇၵူႈလႅၼ် ၼႂ်းမိူင်းတႆးပွတ်းပိုၼ်ႉ ၼႆၶႃႈၼေႃႈ၊ ႁႂ်ႈပေႃးႁူႉထိုင်ၶၢဝ်ႇငၢဝ်း ပွင်ႇလႅင်းၸႅင်ႈထိုင်ၵၼ် ၼႆၶႃႈၼေႃႈ၊ ၵဵဝ်ႇၵပ်းလူၺ်ႈ ၶၢဝ်ႇသၢၼ်ဝၢၼ်ႈမိူင်း ငဝ်းလၢႆးၼွၵ်ႈမိူင်းၼၼ်ႉ ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေလႆႈမီးႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈတၢင်းၼွၵ်ႈမိူင်းၼႆႉ ၽၢႆႇတၢင်းသုၵ်ႉယုင်ႈလႄႈ လႆႈပဵၼ်ပၢင်တိုၵ်းလႄႈ ထူဝ်းၼႃႈသိုၵ်း လေႃႇတိုၵ်းၵၼ်ယူႇၼၼ်ႉ ၼႆၶႃႈၼေႃႈ။ ၼၼ်ႉၵေႃႈ တေပဵၼ်ႁူဝ်ၶေႃႈၶၢဝ်ႇ လူၺ်ႈလွင်ႈတၢင်းဢမေႇရိၵၢၼ်ႇ ထၢၼ်တပ်ႉဢဵၼ်ႁႅင်းဢမေႇရိၵၢၼ်ႇ လႄႈတင်း ထၢၼ်တပ်ႉဢဵၼ်ႁႅင်းဢီႇရၢၼ်ႇ ၼႆၶႃႈၼေႃႈ။ ၼၼ်ႉၵေႃႈ တီႈႁွင်ႉဝႃႈ ပတိဝတ်ႉဢိသလၢမ်ႇ IRGC ၼၼ်ႉ ၼႆၶႃႈၼေႃႈ၊ လႆႈမီးၵၢၼ်တွပ်ႇတူဝ်ႈ ယိုဝ်းလႄႈ ထူဝ်းၼႃႈသိုၵ်း လေႃႇတိုၵ်းၵၼ် ႁၢဝ်ႈႁႅင်းဝႆႉ ၼႆၶႃႈၼေႃႈ။ ဝၢႆးသေ ၵွင်တပ်ႉဢီႇရၢၼ်ႇၼႆႉ ၵေႃႈလႆႈမီးၵၢၼ် ထူဝ်းၼႃႈသိုၵ်း လေႃႇတိုၵ်း ၸႂ်ႉၶီႇပၼႃးဝုတ်ႉ လၢၵ်ႈၼၢၵ်ႈ ၵွင်ႈၵၢင်ႇ ၶီႇပၼႃးဝုတ်ႉ ၵူႈၸိူဝ်ႉၵူႈမဵဝ်း ဢၼ်လႆႈၸႂ်ႉတရူၼ်းလႄႈ မၢၵ်ႇၽၢႆႇတိုၵ်း ၵူႈမဵဝ်းၼႆႉ ပွႆႇၶဝ်ႈၵႂႃႇၼႂ်းမိူင်းထၢၼ်တပ်ႉဢမေႇရိၵၢၼ်ႇ တီႈယူႇၼႂ်းမိူင်းၵျေႃႇတႅၼ်ႇ ၼၼ်ႉၵေႃႈ ပႆတၢင်းၶူႇဝဵတ်ႉ ၼႂ်းၽူႇမိၽၢၵ်ႈ တီႈမီးထၢၼ်တပ်ႉဢမေႇရိၵၢၼ်ႇ ပၵ်းယူႇ ဢမ်ႇၼၼ်ၵေႃႈ ႁူမ်ႈပႆထိုင်တီႈ လူၺ်ႈလွင်ႈႁိူဝ်း တီႈဢၼ်ယူႇၼႂ်းထလေးၶျွင်ႈၶႅပ်ႈႁူဝ်ႇမုတ်ႉၼၼ်ႉ တီႈဢီႇရၢၼ်ႇၶဝ် လႆႈၸႂ်ႉမၢၵ်ႇလႄႈတရူၼ်း ယိုဝ်းသႂ်ႇၼၼ်ႉထႅင်ႈ ၼႆၶႃႈၼေႃႈ။ ဝၢႆးသေၼၼ်ႉမႃး ဢမ်ႇႁိုင်ဢမ်ႇၼၢၼ်း ၼႆၶႃႈ ပိုတ်ႇၼႃႈသိုၵ်း ထူဝ်းၼႃႈသိုၵ်း လေႃႇတိုၵ်း ဢဝ်တွပ်ႇတႅၼ်းၶိုၼ်း ၼႆၶႃႈၼေႃႈ။ လႆႈၸႂ်ႉမၢၵ်ႇမိုဝ်း လၢၵ်ႈၼၢၵ်ႈ ၵွင်ႈၵၢင်ႇ ၶီႇပၼႃးဝုတ်ႉ ၵူႈမဵဝ်း တွပ်ႇတႅၼ်းဢဝ်ၶိုၼ်း ယိုဝ်းထလူမ်ႇၶဝ်ႈသႂ်ႇၼႂ်းဢီႇရၢၼ်ႇ ထၢၼ်တပ်ႉ ၼႂ်းထၢၼ်တပ်ႉဢမေႇရိၵၢၼ်ႇထႅင်ႈ ဢဝ်ၼႂ်းဢီႇရၢၼ်ႇထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ လူၺ်ႈလွင်ႈတီႈဢၼ် ပဝ်ႉမၢႆတၢင်းယိူင်းဢၢၼ်း ၶွင်မိူင်း ထၢၼ်တပ်ႉဢမေႇရိၵၢၼ်ႇ တီႈလႆႈၸတ်းၵၢၼ်လႄႈ ပိူၼ်ႈႁွင်ႉဝႃႈ ပတိပတ်ႉၵၢၼ် ၼႂ်းၵႂၢမ်းထႆး ၼႆၶႃႈၼေႃႈ။ လႆႈၸႂ်ႉၶီႇပၼႃးဝုတ်ႉလႄႈ ၽၢႆႇတၢင်းဢဵၼ်ႁႅင်းတိုၵ်း ၽၢႆႇတၢင်းၼိူဝ်ၵၢင်ႁၢဝ်ၼႆႉ လႆႈထူဝ်းၼႃႈသိုၵ်း လေႃႇတိုၵ်းၶဝ်ႈၵႂႃႇႁၢဝ်ႈႁႅင်း ၵမ်းၼႆႉ လႆႈဝႃႈတိုၵ်းၵၼ်ၼၵ်းလႄႈ ႁၢဝ်ႈႁႅင်းဝႆႉၼႆ ပိူဝ်ႈပဵၼ်ၵၢၼ်သင်ႇသွၼ် ဢမ်ႇၼၼ်ၵေႃႈ ပိူဝ်ႈပဵၼ်ၵၢၼ်ၸတ်းၵၢၼ် ပၼ်မၼ်း ႁႂ်ႈမၼ်းပေႃးႁူႉ ဢတီႈပွင်ႇတီႈပေႇမၼ်း ဝႃႈပဵၼ်ၸိူင်ႉႁိုဝ် ၼႆၶႃႈၼေႃႈ။ ၽၢႆႇတၢင်းထၢၼ်တပ်ႉဢမေႇရိၵၢၼ်ႇၼႆႉၵေႃႈ ဢမ်ႇယွမ်းမိူၼ်ၵၼ် ၼႆၶႃႈၼေႃႈ။ လႆႈမီးၵၢၼ်ၸူမ်တီသႂ်ႇၶဝ်ႈၵႂႃႇၼႂ်းၵေႃႇၶဵတ်ႉ ၼႆၶႃႈၼေႃႈ။ ၵေႃႇၶဵတ်ႉၼႆႉၵေႃႈ ႁဵတ်းႁႂ်ႈမီးၵူၼ်းလႆႈမၢတ်ႇၸဵပ်း ႁႅမ်ၵႃႈ လႆႈလူႉတၢႆၵႂႃႇ တႃႇသၢမ်ၵေႃႉ ၼႆၶႃႈၼေႃႈ။ တႃႇပေႃႈမႄႈလုၵ်ႈဢွၼ်ႇၼၼ်ႉ ၼႆၶႃႈၼေႃႈ။ မီးလုၵ်ႈဢွၼ်ႇၵေႃႉၼိုင်ႈ မီးပေႃႈလႄႈတင်းမႄႈ သၢမ်ၵေႃႉ ၼႆၶႃႈၼေႃႈ။ ဝၢႆးသေၼၼ်ႉ ႁႅမ်ၵႃႈ ပၢင်တိုၵ်း တီႈဢၼ်လႆႈမီးၵၢၼ်ထူဝ်းၼႃႈသိုၵ်း လေႃႇတိုၵ်း ၸႂ်ႉၶီႇပၼႃးဝုတ်ႉ ပွႆႇၶဝ်ႈၵႂႃႇၼႂ်းထၢၼ်တပ်ႉဢီႇရၢၼ်ႇ မၼ်းၵေႃႈ ယူႇၼႂ်းၵေႃႇၶဵတ်ႉၼႆႉ ႁႅမ်ၵႃႈ ၵမ်းၼႆႉ တူပ်ႇၶဝ်ႈၵႂႃႇတီႈၼႂ်းမိူင်းႁွင်ႉဝႃႈ ပူႇသျႄႇ ၼႆၶႃႈၼေႃႈ။ ပူႇသျႄႇ တီႈဢၼ်မီးထၢၼ်တပ်ႉဢီႇရၢၼ်ႇၼႆႉ ပၵ်းတင်ႈယူႇၼၼ်ႉၼႃႇ မီးလၢႆလၢႆဢွင်ႈတီႈ ၼႆၶႃႈၼေႃႈ။ ပဝ်ႉမၢႆတၢင်းယိူင်းဢၢၼ်း တီႈဢၼ်ထၢၼ်တပ်ႉဢမေႇရိၵၢၼ်ႇၼႆႉ ယိုဝ်းၶဝ်ႈၵႂႃႇၼႆႉ တီႈမၼ်းၵဵဝ်ႇၶွင်ႈၸွမ်းလူၺ်ႈလွင်ႈ ထၢၼ်တပ်ႉ IRGC ၼၼ်ႉၵေႃႈ ပိူၼ်ႈႁွင်ႉဝႃႈ ပတိဝတ်ႉဢိသလၢမ်ႇ ၼၼ်ႉၼႆၶႃႈၼေႃႈ။ လႆႈမီးၵၢၼ်ထူဝ်းၼႃႈသိုၵ်းလႄႈ ၸႂ်ႉပိုတ်ႇၼႃႈသိုၵ်း ၽၢႆႇတၢင်းၼိူဝ်ၵၢင်ႁၢဝ် ၶီႇပၼႃးဝုတ်ႉ တူပ်ႇၶဝ်ႈၵႂႃႇ ၼႆၶႃႈၼေႃႈ။ လႆႈဝႃႈပဵၼ်ဢၼ်တိုၵ်းၵၼ်ႁၢဝ်ႈႁႅင်း။ ဝၢႆးသေၼၼ်ႉ ႁႅမ်ၵႃႈ ၵမ်းၼႆႉ ၽၢႆႇတၢင်းဢီႇရၢၼ်ႇၵေႃႈ လႆႈမီးၵၢၼ်ထူဝ်းၼႃႈသိုၵ်း လေႃႇတိုၵ်းသႂ်ႇၶိုၼ်း ယူႇတီႈႁႆႈၶဝ်ႈၵႂႃႇတီႈမိူင်းၵျေႃႇတႅၼ်ႇ ၼႆၶႃႈၼေႃႈ။ ပတ်ႉၶဝ်ႈၵႂႃႇတီႈမိူင်းၵျေႃႇတႅၼ်ႇ ႁႅမ်ၵႃႈ တူပ်ႇၶဝ်ႈၵႂႃႇတီႈမိူင်းၶူႇဝဵတ်ႉ၊ မိူင်းၶူႇဝဵတ်ႉၼၼ်ႉလႄႈ ႁႆႈၶဝ်ႈၵႂႃႇၺႃးႁူင်းငၢၼ်း ၼႆၵေႃႈ တီႈၶွမ်ႇပၼီႇဢၼ်ၼိုင်ႈ မီးလႆႈၵူၼ်းလႆႈလူႉတၢႆၵႂႃႇထႅင်ႈၼိုင်ႈၵေႃႉ ၼႆၶႃႈၼေႃႈ။ ၵွပ်ႈၼႆသေလႄႈ ၵၢၼ်ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈတၢင်းဢမေႇရိၵၢၼ်ႇလႄႈ ဢီႇရၢၼ်ႇၼႆႉ လႆႈဝႃႈတိုၵ်းၵၼ်လႄႈ ထူဝ်းၼႃႈသိုၵ်း လေႃႇတိုၵ်းၵၼ်ႁၢဝ်ႈႁႅင်းဝႆႉ ၼႂ်းယၢမ်းၽွင်းလဵဝ် ၼႆၶႃႈၼေႃႈ။ တီႈဢၼ် ဢီႇရၢၼ်ႇၼႆႉ လႆႈလေႃႇတိုၵ်း ၼၼ်ႉၵေႃႈ လႆႈၸူမ်တီၶဝ်ႈပႆ ဢမ်ႇဝႃႈၽၢႆႇတၢင်းၼႂ်းၼမ်ႉၶျွင်ႈၶႅပ်ႈ ထလေးႁေႃးမုတ်ႉ ဢမ်ႇၼၼ် ၽၢႆႇတၢင်းထၢၼ်တပ်ႉဢမေႇရိၵၢၼ်ႇ တီႈယူႇၼႂ်းၽူႇမိၽၢၵ်ႈၼၼ်ႉ ၼႆၶႃႈၼေႃႈ။ ၼၼ်ႉၵေႃႈ မီးလူၺ်ႈလွင်ႈၽၢႆႇတၢင်းမိူင်း သႃႇဢူႇဢႃႇရေႇပီးယႃးၼႆႉၵေႃႈ လႆႈမီးၵၢၼ်မႃးလၢတ်ႈဝႃႈထႅင်ႈဝႃႈ ဢီႇရၢၼ်ႇၼႆႉ လႆႈတွပ်ႇတူဝ်ႈယိုဝ်းၶဝ်ႈၵႂႃႇ မၼ်းၵေႃႈ ယိုဝ်းၶီႇပၼႃးဝုတ်ႉၶဝ်ႈၵႂႃႇၼႂ်းၵျေႃႇတႅၼ်ႇ ၼၼ်ႉၵေႃႈ ၶူႇဝဵတ်ႉၼၼ်ႉၼႃႇ ပေႃးမႅၼ်ႈ မၼ်းၽိတ်းပၵ်းပိူင် လူၺ်ႈလွင်ႈပၵ်းပိူင်ဝၢၼ်ႈမိူင်း ပိူၼ်ႈႁွင်ႉဝႃႈ ၵူတ်းမၢႆသႁပရႃႇၸႃႇၶျၢတ်ႈ ၼႆၶႃႈၼေႃႈ။ မၼ်းပဵၼ်ၵူတ်းမၢႆတီႈဢၼ်မိူင်းၼႂ်းမိူင်းၼႆႉၶႃႈၼေႃႈ ႁဵတ်းပူၼ်ႉတီႈမၼ်းဢိတ်းၼိုင်ႈ ပေႃးၶႅမ်ႉၼႆၶႃႈဝႃႈ။ ၵႃႈၼႆႉဝၢႆးသေၼၼ်ႉ ဢမ်ႇၵႃး လူၺ်ႈလွင်ႈတၢင်း ဢီႇရၢၼ်းၼႆႉၵေႃႈ ဢမ်ႇပေႃးၸႂ်ထႅင်ႈ ဢမ်ႇပေႃးၸႂ်ထႅင်ႈ ၵမ်းၼႆႉ လႆႈဢွၵ်ႇမႃးလၢတ်ႈထိုင် ၽၢႆႇတၢင်းၵွင်တပ်ႉဢဵၼ်ႁႅင်း ပတိဝတ်ႉဢိတ်ႉသလၢမ်း မၼ်းၵေႃႈ IRGC ၼႆႉ လႆႈမႃးလၢတ်ႈထႅင်ႈဝႃႈ ၵေႃႉလႂ်မိူင်းလႂ်သေဢမ်ႇဝႃႈ တီႈပဵၼ်ၽူႈၶဵမ်တေႃႇႁဝ်း ဢမ်ႇၼၼ်ၵေႃႈ တီႈၶဝ်ႈမႃး ၸွႆႈဢဵၼ်ႁႅင်းလႄႈ ထၢၼ်တပ်ႉၸွႆႈၼႂ်းဢမေႇရိၵႃႇၼႆႉ တီႈယူႇၽင်ႇလႄႈ ပဵၼ်ၸႂ်ၸွမ်း ဢဵၼ်ႁႅင်းဢမေႇရိၵႃႇၼႆႉ ၵဝ်ၶႃႈၼႂ်းမိူင်းဢီႇရၢၼ်း ႁိုဝ်ဝႃႈ ထၢၼ်တပ်ႉဢီႇရၢၼ်းၼႆႉ တေတွပ်ႇတူဝ်ႈဢဝ်တႅၼ်း တေယိုဝ်းၶဝ်ႈၵႂႃႇ တေသင်ႇသွၼ် တေၸႂ်ႉမၢၵ်ႇၶီႇပၼႃးဝုတ်ႉ ဢၼ်ႁၢဝ်ႈႁႅင်းၼႆႉ တွပ်ႇၶဝ်ႈၵႂႃႇၶိုၼ်းၼႃႇၶႃႈ။ ၵူႈမိူင်းမိူင်း ၵူႈတီႈတီႈ ၵူႈထၢၼ် ဢွင်ႈတီႈ တီႈဢၼ်မီးထၢၼ်တပ်ႉဢမေႇရိၵႃႇ ပၵ်းတင်ႈယူႇၼၼ်ႉ ၼၼ်ႉၵေႃႈ တီႈဢၼ်ပဵၼ်မိူင်းလႂ်ၵေႃႈယဝ်ႉ တီႈဢၼ်ပဵၼ်ဢူၺ်းလီလႄႈ တီႈဢၼ်ၶဝ်ႈမႃးမီးသုၼ်ႇႁူမ်ႈၸွမ်းလႄႈ ဢၼ်ပဵၼ်ႁႅင်း ၸွႆႈတွၼ်ႈတႃႇဢမေႇရိၵႃႇၼၼ်ႉၼႆ ဢီႇရၢၼ်းၼႆႉ တေၸတ်းၵၢၼ်ၶဝ်ႈၵႂႃႇၵူႈထၢၼ်တပ်ႉ ၵွပ်ႈပိူဝ်ႈၼႆသေလႄႈ ဢီႇရၢၼ်းၼႆႉ လႆႈမႃးလၢတ်ႈဝႃႈ ပဵၼ်ၵၢၼ်သင်ႇသွၼ်မိူၼ်ၵၼ်ၼႆဝႃႈ ဢမ်ႇဝႆႉၼႃႈၽႂ် မိူင်းလႂ်ၵေႃႈယဝ်ႉ ပေႃးဝႃႈၶဝ်ႈမႃးယူႇၶဵင်ႇၶၢင်ႈယူႇဝႃႈ ယူႇၸွမ်းထၢၼ်တပ်ႉဢမေႇရိၵႃႇၼႆႉ ႁဝ်းတေၸူမ်တီလႄႈ ယိုဝ်းထလူမ်ႇၶဝ်ႈၵႂႃႇၵူႈတီႈၼႆၶႃႈဝႃႈၼေႃႈ။ ၵမ်းၼႆႉ ၽၢႆႇတၢင်းဢမေႇရိၵႃႇၼႆႉၵေႃႈ လႆႈမီးၵၢၼ်တဵမ်ၽွမ်ႉ ႁဵၼ်းႁႅင်းၼႃႈသိုၵ်းလႄႈ ဢမ်ႇၼၼ်ၵေႃႈ ၽၢႆႇတၢင်းၼမ်ႉႁႃႉ ၽၢႆႇတၢင်းႁိူဝ်း ၽၢႆႇတၢင်းၼိူဝ်ၵၢင်ႁၢဝ်ဝႃႈၼႆ မၼ်းၵေႃႈတေမီးလူၺ်ႈလွင်ႈၵၢၼ်တဵမ်ၽွမ်ႉႁူမ်ႈၼႆၶႃႈၼေႃႈ။ ဝၢႆးသေလႆႈမီးၵၢၼ်ယုတ်းၵၼ် ၽၢႆႇၼႂ်း 2-3 ဝၼ်းမႃးၼႆႉၼႆၶႃႈၼေႃႈ တေဝႃႈယုတ်းယိုဝ်းၵၼ်ၼႆ ၵူၺ်းၵႃႈဝႃႈ ဢမ်ႇလႆႈယုတ်းယိုဝ်း မိူၼ်ၼင်ႇတီႈလႆႈမီးၵၢၼ်ပိုၼ်ၽၢဝ်ႇလၢတ်ႈမႃးၼႃႇ ၼႂ်းၶၢဝ်ႇငၢဝ်းၶႃႈၼႃႇ။ ဝၢႆးသေလႆႈလၢတ်ႈပိုၼ်ၽၢဝ်ႇဝႃႈမႃးဝႃႈ တေယုတ်းယိုဝ်းၵၼ်ၼႃႇ ဢမ်ႇၸႂ်ႈၶႃႈ တူပ်းၵၼ်ၽၢႆႇတၢင်းလင်ထႅင်ႈႁၢဝ်ႈႁႅင်း။ ဢၼ်ၼႆႉၵေႃႈ ဢီႇရၢၼ်းၼႆႉ လႆႈပွႆႇမၢၵ်ႇ ပွႆႇတရူၼ်း ပွႆႇဢီႈသင်ၶဝ်ႈၵႂႃႇ ၼႂ်းထၢၼ်တပ်ႉဢမေႇရိၵၢၼ်ႇၵွၼ်ႇ။ ထၢၼ်ဢမေႇရိၵၢၼ်ႇၼႆႉ ၶိုၼ်းတူပ်းၶဝ်ႈမႃး ယိုဝ်းၶဝ်ႈမႃး တွပ်ႇတႅၼ်းဢဝ်ၶိုၼ်းၼႆၶႃႈၼေႃႈ။ ပိူဝ်ႈတႃႇတေၸတ်းၵၢၼ်သင်ႇသွၼ်ၵၼ်ၵႂႃႇ သင်ႇသွၼ်မႃးၼႆၶႃႈၼေႃႈ။ လူၺ်ႈလွင်ႈပၢင်တိုၵ်းလႄႈ ငဝ်းလၢႆးၼႂ်းယၢမ်းၽွင်းမိူဝ်ႈလဵဝ်ၼႆႉ ႁဵတ်းႁႂ်ႈၼႂ်းၼွၵ်ႈမိူင်းလႄႈ ငဝ်းလၢႆးၶၢဝ်ႇသၢၼ်ဝၢၼ်ႈမိူင်း ႁဵတ်းႁႂ်ႈလႆႈပဵၼ်ပၢင်သိုၵ်းယုင်ႈတိုၵ်းၵၼ်ယူႇၼၼ်ႉၼႆ မၼ်းၵေႃႈတေလႆႈႁဵတ်းႁႂ်ႈ ၵူႈမိူင်းမိူင်းလႄႈ ၵူႈတီႈတီႈ လႆႈႁပ်ႉၽွၼ်းၸၢမ်ႈလူင်မၼ်း ၵဵဝ်ႇၵပ်းလွင်ႈၵၢၼ်ၵႃႉၶၢႆ ၵၢၼ်ၸႂ်ႉၼမ်ႉမၼ်းလူတ်ႉ ၼမ်ႉမၼ်းၵႃးၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းၵဵဝ်ႇၶွင်ႈၸွမ်းလူၺ်ႈလွင်ႈတၢင်း ၶျွင်ႈၶႅပ်ႈထလေးႁေႃးမုတ်ႉၼၼ်ႉၼႆၶႃႈၼေႃႈ။ ဢၼ်ပဵၼ်ၵူႈမိူင်းမိူင်း ဢၼ်တေလႆႈၸႂ်ႉၼမ်ႉမၼ်းလူတ်ႉ ၼမ်ႉမၼ်းၵႃး ၵူႈတီႈၵူႈတၢင်း ဢၼ်လႆႈတၢင်ႇၼမ်ႉမၼ်းလူတ်ႉ ၼမ်ႉမၼ်းၵႃး ၶဝ်ႈဢွၵ်ႇလူၺ်ႈၼႂ်းၶျွင်ႈၶႅပ်ႈထလေးႁေႃးမုတ်ႉၼၼ်ႉၵေႃႈ ႁဵတ်းႁႂ်ႈ ၵႂႃႇမႃးဢမ်ႇလႆႈလႄႈ ၼမ်ႉမၼ်းလူတ်ႉ ၼမ်ႉမၼ်းၵႃးၵေႃႈ တေၶိုၼ်ႈတိၵ်းတိၵ်းၼႆၶႃႈ။ ၵႃႈၶၼ်ၶမ်းၵေႃႈ တေၶိုၼ်ႈတိၵ်းတိၵ်းၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းသၢၼ်ဝၢၼ်ႈမိူင်း တီႈငဝ်းလၢႆးလွၵ်ႈမိူင်းၼၼ်ႉၼႆၶႃႈၼေႃႈ။ ၶႃႈႁဝ်းၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်း ၵူႈလွင်ႈၵေႃႈ လႆႈဢဝ်ၶၢဝ်ႇဢိတ်းဢွၼ်ႇပွတ်းတွၼ်ႈၼိုင်ႈသေ မႃးတေႃႇတႆႇပိုၼ်ၽၢဝ်ႇ ၽၢၵ်ႇတွၼ်ႈထိုင် ပေႃႈမႄႈပီႈၼွင်ႉႁဝ်းၶဝ် ၼင်ႇႁိုဝ် ပေႃႈမႄႈပီႈၼွင်ႉ ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ပေႃးလႆႈထွမ်ႇၶၢဝ်ႇငၢဝ်းၶိုၵ်ႉတွၼ်း ယၢမ်းတၼ်းၼၼ်ႉၼႆ ၶႃႈၸၢႆးဝၼ်း ၶႃႈၸႂ်ဢဝ်ႁူဝ်ၶၢဝ်ႇၶေႃႈမႂ်ႇမႂ်ႇ ၶၢဝ်ႇသၢၼ်ၶေႃႈမုၼ်းမႂ်ႇမႂ်ႇ မီးၸိူင်ႉႁိုဝ်ၵေႃႈ တေမႃးဢပ်ႉတဵတ်ႉလႄႈ တေတၢင်ႇလူင်းဝႆႉပၼ် ၼိူဝ်ၶွင်ႉယူႇထုပ်ႉ ၶွင်ၶႃႈၸၢႆးဝၼ်း ၵႂႃႇႁႂ်ႈပေႃးလႆႈပဵၼ်တီႈၶၢဝ်ႇငၢဝ်းၶိုၵ်ႉတွၼ်း ယၢမ်းတၼ်း တွၼ်ႈတႃႇ ပေႃႈမႄႈပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃးၼၼ်ႉၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယႃႇလိုမ်းၶဝ်ႈၵႂႃႇတဵၵ်းလၢႆႉ တဵၵ်းသျႄး ၵူတ်းႁိင်ႇပၼ်ၶႃႈႁဝ်း တဵၵ်းပၼ်ႁိင်ႇ တီႈပဵၼ်သီလမ်လမ်ၼႃႇ တဵၵ်းထႅင်ႈၵမ်းၼိုင်ႈၼႃႇ တေလႆႈတိတ်းတၢမ်းၶၢဝ်ႇသၢၼ်ၶေႃႈမုၼ်းၶႃႈၼေႃႈ။ မီးၸိူင်ႉႁိုဝ် တေလူင်းၵႂႃႇမႂ်ႇမႂ်ႇ တေလႆႈၶိုၵ်ႉတွၼ်းယၢမ်းတၼ်းၼႆၶႃႈၼေႃႈ ၶၢဝ်ႇသၢၼ်ဝၢၼ်ႈမိူင်းၼႆၶႃႈၼေႃႈ။ ယဝ်ႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ ပေႃႈမႄႈပီႈၼွင်ႉႁဝ်းၶဝ် တီႈမႃးပၼ်ႁႅင်းၶႃႈႁဝ်း ၼႂ်းၶျွင်ႈတွၼ်ႈၵူႈလွင်ႈၼၼ်ႉၼႆၶႃႈၼေႃႈ။ မႂ်ႇသုင်ၶႃႈ။ တွၼ်ႈတႃႇဝၼ်းၼႆႉၵေႃႈ မီးႁူဝ်ၶေႃႈၶၢဝ်ႇ တီႈၶွတ်ႇတွၼ်ႈၼိုင်ႈ တွၼ်ႈၼႆၼႆၶႃႈၼေႃႈ။ မႂ်ႇသုင်ၶႃႈ။